မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝဵင်းၼမ်ႉလၼ်ႈၼႆႉ ယၢမ်းလဵဝ် ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းမိူင်းၸိူဝ်းၵိုတ်းဝႆႉၼႂ်းဝဵင်းၶဝ် ဢွၼ်ထူပ်းတၢင်းယၢပ်ႇ တႃႇသိုဝ်ႉၵိၼ်သိုဝ်ႉယမ်ႉ တႃႇၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇလႄႈ ၶူဝ်းၵုၼ်ႇၶွင်ၵိၼ်ယမ်ႉၸိူဝ်းၼႆႉၵေႃႈ ၵႃႈၶိုၼ်ႈႁႅင်းၼႆၶႃႈ။ ယၢပ်ႇတႄႉယၢပ်ႇၵူႈမဵဝ်းၶႃႈ ၵၢၼ်ၵေႃႈဢမ်ႇၸၢင်ႈႁဵတ်း ၸႂ်ႉၶၼ်ၵေႃႈၶိုၼ်ႈၵူႈမဵဝ်းၶႃႈၼႃႇ။ ဢၼ်တၢင်းၵိၼ်တၢင်းယမ်ႉၼႆႉၵေႃႈ ဢမ်ႇၶၼ်ၵေႃႈဢမ်ႇၶိုၼ်ႈၵူႈမဵဝ်း ဢမ်ႇဢၼ်ၶဝ်ႈဢၼ်ဢွၵ်ႇၵေႃႈ မၼ်းၶၼ်ၸႂ်ၶႃႈၼႃႇ ၶၼ်ၸႂ်ၼႃႇၵေႃႈ ၵိုတ်းဝႆႉၼၼ်ႉၼႃႇၵေႃႈ ဢၼ်ပိူၼ်ႈၶၢႆၼၼ်ႉၵေႃႈ ပိူၼ်ႈၼၼ်ႉ တၢင်ႇၵႃႈၶၼ်ၶူဝ်းၶိုၼ်ႈၼႆ ဢမ်ႇပိူၼ်ႈၶၢႆၼၼ်ႉၼႃႇ။ ဢေႃႈ ၼမ်ႉမၼ်းၵိၼ်ၼႆႉ မိူဝ်ႈလဵဝ်လႆႈ 24,500 ၼၼ်ႉ တွႆႇၼႃႇၼေႃႈ။ မိူဝ်ႈဝၼ်းလႆႈဢမ်ႇထိုင်ၶႃႈ။ မိူဝ်ႈဢၼ်ပူၼ်ႉမႃးၼၼ်ႉလႄႈ ၼမ်ႉမၼ်းၵိၼ်ၼႆႉ ၼိုင်ႈၸွႆႉၼႃႇ မၼ်းတေမီးၼၼ်ႉလူၺ်ႈ 10,000 ပၢႆဢိတ်းၼႆၶႃႈ။ ယၢမ်းလဵဝ် လိူဝ်သေၶၼ်ၶူဝ်းၵုၼ်ႇၵႃႈၶိုၼ်ႈယဝ်ႉ တႃႇသိုဝ်ႉၵိၼ်သိုဝ်ႉယမ်ႉယၢပ်ႇ ႁၢၼ်ႉၶၢႆၶူဝ်းၵုၼ်ႇမၢင်ႁၢၼ်ႉၵေႃႈ ပိၵ်ႉဢိုတ်းဝႆႉ မၢင်ႁၢၼ်ႉၵေႃႈ ၶၢႆႉၶူဝ်းၶွင်ဢွၵ်ႇပႅတ်ႈၼႂ်းဝဵင်း ယွၼ်ႉၵူဝ်ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၼႆၶႃႈ။ ၶူဝ်းၵုၼ်ႇလူင်ၼႆႉဝႃႈ မၼ်းၶိုၼ်ႈၵူႈမဵဝ်း ႁဵတ်းၵူႈမဵဝ်းၼႃႇ။ မၢင်ႁိူၼ်းၼႃႇ မီးႁၢင်ႈႁဵတ်း ဝၼ်းလႂ်ၵိၼ်ဝၼ်းၼၼ်ႉၼႃႇ မၼ်းလႄႈ ၵၢၼ်ၵေႃႈဢမ်ႇပဵၼ် ၼင်ႇႁဵတ်းမဵဝ်းၼႃႇ ၶီၸႂ်တႄႉၼေႃႈ။ ပိူၼ်ႈၵူဝ်လႄႈ မၢင်လၢၼ်ႉၵေႃႈ ပိူၼ်ႈႁၢမ်ႈသိမ်းၶူဝ်းပိူၼ်ႈၼႆ သူင်ႇပႅတ်ႈတၢင်ႇတီႈတၢင်ႇဝဵင်းၸိူင်ႉၼၼ်ၼႃႇ။ မၢင်တီႈၵေႃႈ ႁၢမ်ႈၶိုၼ်းသိုဝ်ႉၵုၼ်ႇ ဢမ်ႇလႆႈၸိူင်ႉၼၼ်ၼႃႇ။ ႁႂ်ႈပေႃးဝႃႈသႅင်ႇလူင်ၼႆၵေႃႈ ႁႂ်ႈပေႃးဝႃႈမီးၸဵတ်းၸဵတ်းၼႆၵေႃႈ မၼ်းမီးဢဝ်ဝႃႈႁႅင်းၼႃႇ။ တႄႇဝႃႈ ပိူၼ်ႈၵူဝ်ၵူၼ်းမဵဝ်းၼၼ်ႉၼႃႇ တႄႇဝႃႈ ပိူၼ်ႈဝႃႈ ၶၢႆႉယၢတ်ႇ ၶၢႆႉယၢတ်ႇ ႁႂ်ႈဢဝ်ၶူဝ်းၼၼ်ႉ မီးႁၢင်ႈဝႃႈ တႄႇဝႃႈ လူဝ်ႇၼႆၵေႃႈ မီး မၼ်းၼၼ်ႉၶႃႈ။ တင်ႈတႄႇႁူဝ်လိူၼ်ဢေႃးၵၢတ်ႉ ပီ 2024 ၼႆႉမႃး သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ပိုတ်းယိုဝ်းၵၼ်ႁၢဝ်ႈႁႅင်း ၼႂ်းဝဵင်းၼမ်ႉလၼ်ႈ။ ၽွင်းပၢင်တိုၵ်းၼႆႉ သိုၵ်းတင်းသွင်ၾၢႆႇ ၸႂ်ႉၵွင်ႈလူင် မၢၵ်ႇလူင် ႁိူဝ်းမိၼ်တိုၵ်းၸိူဝ်းၼႆႉ ပွႆႇမၢၵ်ႇပႃးလႄႈ ႁဵတ်းႁႂ်ႈၵူၼ်းမိူင်းတိူဝ်ႉၺႃးၸၢၵ်ႇမၢၵ်ႇ မၢတ်ႇၸဵပ်းလၢႆၵေႃႉ။ ယွၼ်ႉၼၼ် ၵူၼ်းမိူင်းဝဵင်းၼမ်ႉလၼ်ႈ ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝဵင်းတင်းၼမ်။ တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇပွၵ်ႈၶိုၼ်းႁိူၼ်းယေးၵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။